မိူဝ်ႈၼႆႉၵေႃႈ တေဢဝ်ၶၢဝ်ႇဢၼ်တီႈဝႃႈ ပေႃးဢမ်ႇပႃးၸိုဝ်ႈၶဝ်ဝၼ်းၼိုင်ႈၼႆႉ ၶႃႈႁဝ်းထၢင်ႇတႄႉ ၵူၼ်းမိူင်းတႆးၼႆႉ တေပဵၼ်သထေးၵၼ်မူတ်းၵူႈၵေႃႉၶႃႈၼေႃႈ။ ဢၼ်ၼႆႉၵေႃႈ ဝၼ်းထီႉ 18 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶၢဝ်ႇပီႈၼွင်ႉၼႂ်းၸုမ်းၶဵဝ်ႁဝ်းၶဝ် ပၼ်မႃးၶႃႈၼေႃႈ။ ဝၼ်းထီႉ 18 3 လိူၼ် ပီ 2025 ၵၢင်ၼႂ်ၸဝ်ႉ 4 မူင်း သိုၵ်းၶူဝ်းၶဵဝ် SSPP မႃးၺွပ်းဢဝ်ၵူၼ်းၸၢႆးၵေႃႉၼိုင်ႈ ၼႂ်းပွႆးမုၼ်ၸဝ်ႈလွၼ်ႇ ၵျွင်းၼမ်ႉၶူၵ်ႉ မိူင်းပဵင်း လွၵ်ႉၸွၵ်ႇ ၽွင်းတူၺ်းၸၢတ်ႈသႅင်တႆးယူႇ ထၢင်ႇဝႃႈပဵၼ်ၶူဝ်းလၢႆး လၢႆဝၼ်းလႄႈၶိုၼ်းၼိုင်ႈ လၢႆဝၼ်းၼိုင်ႈလႄႈၶိုၼ်းၼိုင်ႈ ၵူၼ်းလူင်ဝၢၼ်ႈၵႂႃႇလၢတ်ႈဢဝ်လႄႈ ပွႆႇပၼ်ၶိုၼ်းၼႆၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉဢမ်ႇၸႂ်ႈသိုၵ်းၶူဝ်းလၢႆး ၵူၺ်းၵႃႈ ၼႂ်းၶူဝ်းၶဵဝ် SSPP ဢၼ်ယူႇၼႂ်းၼႃႈတီႈၸိူဝ်းၼၼ်ႉ လၢတ်ႈတီႈၵူၼ်းမိူင်းဝႃႈပဵၼ်သိုၵ်းၶူဝ်းလၢႆး ၵူၺ်းၵႃႈၵူၼ်းလူင်ၶဝ်လႆႈၵႂႃႇလၢတ်ႈဢဝ် ဢွၵ်ႇမႃးသမ်ႉပဵၼ်ၽၢႆႇသိုၵ်းၶူဝ်းၶဵဝ်။ ဢၼ်ၼႆႉမၼ်းပွင်ႇဝႃႈၸိူင်ႉႁိုဝ်ၼႆ ၵဝ်ၶႃႈၵေႃႈဢမ်ႇၶႂ်ႈသႄႉၼႄးၶႃႈလူး။ လွင်ႈတႄႉၼၼ်ႉၼႆ ၶိုၼ်းလၢတ်ႈဢွၵ်ႇမႃးပၼ်ၽွင်ႈၶႃႈ၊ ၶိုၼ်းႁဵတ်းႁႂ်ႈၵူၼ်းမိူင်းၼၼ်ႉယုမ်ႇၸႂ်သူၽွင်ႈၶႃႈ။ ပေႃးလၢတ်ႈၵႂႃႇလၢတ်ႈမႃးၼႆ သမ်ႉတေမႃးသႄႉဝႃႈ မႂ်းၼႆႉပဵၼ်ၵူၼ်းသႄႉ ပဵၼ်ၵူၼ်းလၢတ်ႈလွင်ႈတႄႉဢမ်ႇမီး ဝႃႈၼၼ်။ မိူၼ်ၸိူင်ႉၼင်ႇ ဢၢႆႈၸေႃးလေႃး မိူဝ်ႈဝႃးၼၼ်ႉၼႃႇ၊ ဢၢႆႈၸေႃးလေႃး ဢၼ်ဢွၵ်ႇလၢႆႉသူတ်းၸွမ်းၶႃႈႁဝ်း။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းသႂ်ႇႁၢႆႉပၢႆသီ မၼ်းပဵၼ်လွင်ႈတႄႉ။ ၵူၼ်းမိူင်းဢၼ်တေလၢတ်ႈၶၢဝ်ႇလၢတ်ႈငၢဝ်း သူင်ႇၶၢဝ်ႇသူင်ႇငၢဝ်းၼၼ်ႉ ဢမ်ႇပၼ် ဢမ်ႇမီးယဝ်ႉ။ ပေႃးဢမ်ႇပိုင်ႈဢိင်ၼႂ်းၸိူဝ်ႉၸၢတ်ႈ ၽူႈႁၵ်ႉၸၢတ်ႈ ၼႂ်းၸုမ်းၶူဝ်းၶဵဝ်ႁဝ်းၶႃႈၼၼ်ႉ လၢတ်ႈလွင်ႈတႄႉ လၢတ်ႈလွင်ႈမၢၼ်ႇမႅၼ်ႈပၼ်ႁဝ်းၶႃႈၼၼ်ႉၼႆ တေဢဝ်ၶၢဝ်ႇယၢပ်ႇယဝ်ႉၶႃႈ တီႈၵူၼ်းမိူင်း။ ၵွပ်ႈၼၼ်လႄႈ ၵူၼ်းမိူင်းၼႆႉ တိုၼ်းဢမ်ႇႁတ်းၵပ်းသိုပ်ႇတွင်ႈထၢမ် တိုၼ်းဢမ်ႇလၢတ်ႈလႆႈပႃးၸိုဝ်ႈၵူၼ်းဢွၵ်ႇၶၢဝ်ႇၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼႆလႄႈ ၶၢဝ်ႇဢၼ်တီႈႁဝ်းလႆႈမႃးၼႆႉ ဢမ်ႇၸႂ်ႈတီႈလႆႈမႃးတီႈၵူၼ်းမိူင်း၊ လႆႈမႃးၼႂ်းၼႃႈတီႈဢၼ်ၶဝ်တူင်ႉၼိုင်လႄႈ ၽူႈႁၵ်ႉၸိူဝ်ႉၸၢတ်ႈႁဝ်း ဢၼ်တိုၵ်ႉယူႇဝႆႉ မီးၸႂ်ၵူၼ်းယူႇၼၼ်ႉၶႃႈၼႃႇ။ ပေႃးႁဝ်းလၢတ်ႈၵႂႃႇလၢတ်ႈမႃးၸိူဝ်းၼႆႉၼႆ မိူၼ်ၸိူင်ႉၼင်ႇ ၵမ်ႈၽွင်ႈသမ်ႉဝႃႈ ၸႃႉသူလၢတ်ႈၶၢဝ်ႇၼႆႉ ႁဵတ်းႁႂ်ႈတပ်ႉသိုၵ်းႁဝ်း ႁဵတ်းႁႂ်ႈၵူၼ်းမိူင်းႁဝ်း လႄႈ တပ်ႉသိုၵ်းႁဝ်းၸင်းၵၼ်ဝႃႈၼၼ်။ ၼႂ်းဝၼ်းမိူဝ်ႈၼႆႉ ငၢႆႈဢိတ်းၼိုင်ႈၶႃႈ။ ဢၼ်ၵူၼ်းမိူင်းတုၵ်းယွၼ်းလႄႈ ၸုမ်းသင်ႇၶႃႇၶဝ်တုၵ်းယွၼ်း ႁႂ်ႈသွင်ၸုမ်း RCSS လႄႈ SSPP ၶဝ်ႈႁူမ်ႈ ပိၼ်ႇသႂ်ႇသိူဝ်ႈၶူဝ်း ပဵၼ်ဢၼ်လဵဝ်ၵၼ်။ ၽႂ်ၵေႃႈဢမ်ႇၶႂ်ႈယွမ်းမႃႇၼႃႉ တေႃးသႃႉၼၼ်ႉ ၵမ်ႈၽွင်ႈသမ်ႉ တေႃးသႃႉယႂ်ႇ ဢမ်ႇမီးပၢႆးဝူၼ်ႉ။ တေႃးသႃႉၼႆႉတႄႉ ၵမ်ပႃယဵၼ်ၶိုၼ်ႈၽႃႉ ၵူၺ်းၵႃႈ ဢွၵ်းဢေႃဢမ်ႇတဵမ်ထူၼ်ႈ။ ဢၼ်ၼႆႉ သမ်ႉၵႂႃႇပွမ်ၽွႆႉၸွမ်းပွင်ပိူၼ်ႈသေ မႃးတႃႇတေၽဵဝ်ႈမူၺ်ႉၶိုၼ်း ၶိူဝ်းတႆးၸူဝ်ႈၸဝ်ႈၵဝ်ႇယူႇၼၼ်ႉၼႆ ၶႃႈႁဝ်းဝူၼ်ႉဝႃႈ မၼ်းပဵၼ်လွင်ႈဢၼ်ဢမ်ႇ ၶႅမ်ႉလႅပ်ႈသေဢိတ်းၶႃႈၼႃႇ။ ဢၼ်တီႈဝႃႈ ပေႃးပဵၼ်ၸႂ်ၶူဝ်းၶဵဝ်ၵေႃႈ သမ်ႉဝႃႈ မီးယူႇၵေႃႉၼိုင်ႈၶႃႈၼေႃႈ၊ မီးယူႇၵေႃႉၼိုင်ႈၶႃႈ ဢၼ်တီႈဝႃႈ မႃးလႄႈ ပေႃးမႂ်းႁၢႆႉ ၵဝ်ပႂ်ႉမႂ်းယူႇတီႈဝၢၼ်ႈပၢင်ႇ၊ ဝၢၼ်ႈပၢင်ႇလႂ်ဢမ်ႇႁူႉၶႃႈ၊ ဝၢၼ်ႈပၢင်ႇတၢင်ႉယၢၼ်း၊ ဝၢၼ်ႈပၢင်ႇမိူင်းပဵင်း၊ ဝၢၼ်ႈပၢင်ႇလၢႆးၶႃႈ၊ ဝၢၼ်ႈပၢင်ႇလႂ်တႄႉ ဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ တၵ်းၵႂႃႇသုၼ်ႇတူဝ် တိုၵ်ႉယုၵ်ႉႁူဝ်မႄႈမိုဝ်းၵႂႃႇပၼ်ၵူၺ်း သမ်ႉပေႃးလွၵ်ႉၽဵတ်ႉၶႃႈႁဝ်းပႅတ်ႈ။ ဢၼ်ၼႆႉၶႃႈႁႃႉ ၵူၼ်းႁၢႆႉ၊ ဢၼ်ၼႆႉၶႃႈႁႃႉ ၵူၼ်းၵတ်ႉၶႅၼ်ႇ၊ ဢၼ်ၼႆႉၶႃႈႁႃႉ ၵူၼ်း ဢၼ်ဝႃႈ ယူႇၼႂ်းတပ်ႉသိုၵ်းသေ တႃႇတေႁဵတ်းမိူၵ်ႈ။ ၶႃႈႁဝ်းၸၢႆးဝၼ်းတႄႉ ဢမ်ႇပေႃးႁၢႆႉၶႃႈၼႃႇ။ ၵူၺ်းၵႃႈ လၢတ်ႈၵႂႃႇလၢတ်ႈမႃးယဝ်ႉတႄႉ တႃႇတေသုမ်း တႃႇတေသုမ်းၶဝ်တႄႉ ဢမ်ႇလႆႈၼင်ႇၵဝ်ႇၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း တေလၢတ်ႈပၼ်လွင်ႈတႄႉလၢႆလၢႆၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ဢၢႆႈလွႆၶေႃး ဢွၵ်ႇမႃးလၢတ်ႈဝႃႈ ၸုမ်းသိုၵ်းႁဝ်းၶႃႈ ဢမ်ႇတိုၵ်းဢမ်ႇယိုဝ်းၵၼ်ယဝ်ႉ ဢမ်ႇလီၸႂ်ႁႃႉ လီၸႂ်ၶႃႈဢေႃႈ။ ၵူၺ်းၵႃႈ ၼႂ်းလိုၵ်ႉလိုၵ်ႉယဝ်ႉၼၼ်ႉ ၽၢႆႇ RCSS ၵိုတ်းတိုၵ်းသေတႃႉ ၵူၺ်းၵႃႈ ၽၢႆႇၽူႈမိူၵ်ႈမႆႈ ငွႆးယိုဝ်း ငွႆးတိုၵ်း ပႂ်ႉၵႂႃႇလၵ်ႉယိုဝ်း ၸုမ်းၶူဝ်းလၢႆးယူႇ ၶိူဝ်းၶိူဝ်းယႂ်ႇယႂ်ႇၼၼ်ႉ မၼ်းပွင်ႇဝႃႈ ထၢင်ႇဝႃႈ ၵူၼ်းမိူင်းၼၼ်ႉ တႃဝွတ်ႇ၊ ထၢင်ႇဝႃႈ ၵူၼ်းမိူင်းၼၼ်ႉ ဢမ်ႇမီးႁူမီးတႃ၊ ထၢင်ႇဝႃႈ ၵူၼ်းမိူင်းၼၼ်ႉ ဢမ်ႇႁၼ်ၸွမ်းငဝ်းလၢႆး ဢၼ်ၶဝ်ႁဵတ်းၼႆ။ ၼႂ်းဝၼ်းမိူဝ်ႈၼႆႉ ၸႃႉဢၼ်ၵႂႃႇပႂ်ႉငွႆးယိုဝ်းပိူၼ်ႈႁိုဝ် ဢမ်ႇၼၼ် ၵႂႃႇလၵ်ႉငွႆးယိုဝ်းပိူၼ်ႈၼၼ်ႉ သမ်ႉဢမ်ႇလွတ်ႈဢွၵ်ႇမႃးသေၵေႃႉ။ မၼ်းၵေႃႈ ၶႅမ်ႉလႅပ်ႈ လီလႆႈယုၵ်ႉယွင်ႈ။ ၵူၺ်းၵႃႈ ၵဝ်ၶႃႈတေဢမ်ႇလၢတ်ႈၶႃႈ ၼႂ်းၸႄႈဝဵင်းလႂ် ၼႃႈ လွင်ႈၼႆႉ ၵဝ်ၶႃႈတေဢမ်ႇလၢတ်ႈၶႃႈ။ ပေႃးဝႃႈ ၵဝ်ၶႃႈလၢတ်ႈၵႂႃႇ ၸႄႈဝဵင်းၼၼ်ႉ ၸႄႈဝဵင်းၼႆႉၼႆ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ တေတုၵ်ႉၶ၊ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ တေထုၵ်ႇသွၵ်ႈတဝ်ၼႂ်းၽူင်း၊ ဢမ်ႇၼၼ် တေထုၵ်ႇထၢင်ႇထိူမ် ဝႃႈပဵၼ်ၵူၼ်းပွင်ၶၢဝ်ႇ သူင်ႇၶၢဝ်ႇပၼ်ၵူၼ်းဢွၵ်ႇၶၢဝ်ႇလၢႆႉသူတ်း ၸိူဝ်းၼႆႉ မၼ်းတိုၼ်းတေမီးမႃး။ ၵွပ်ႈၼၼ်လႄႈ ၶႃႈႁဝ်းတေဢမ်ႇလၢတ်ႈၶႃႈ ၼႂ်းၸႄႈဝဵင်းလႂ် ၼႃႈ၊ ၵဝ်ၶႃႈတေဢမ်ႇလၢတ်ႈ ၼႂ်းၸႄႈဝဵင်းလႂ်။ မိူၼ်ၸိူင်ႉၼင်ႇ ၼႂ်းၸုမ်းၶူဝ်းၶဵဝ်ၶဝ် ၽႅၼ်ၵၢၼ်ၵူႈလွင်ႈလွင်ႈၼႆႉၼႆႉ ၶဝ်ၽႅၼ်ၵၢၼ်ဝႆႉၸိူင်ႉႁိုဝ်လႃႇ။ ၽႅၼ်ၵၢၼ်တႃႇတေလႆႈမႃး ငိုၼ်းၼမ်ၼမ်သေ ဢဝ်ၶိုၼ်းမိူဝ်းၸႂ်ႉၸၢႆႇ ၼႂ်းၼႃႈႁိူၼ်းတႃယေး လဵင်ႉလုၵ်ႈလဵင်ႉမေးၶဝ် ၸိူင်ႉၼင်ႇၵူၺ်း။ ဢမ်ႇၸႂ်ႈႁဵတ်းၵၢၼ်တႃႇၸိူဝ်ႉၸၢတ်ႈၶႃႈ ၼႃႈ၊ ဢမ်ႇၸႂ်ႈႁဵတ်းၵၢၼ်တႃႇၸိူဝ်ႉၸၢတ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဵတ်းၵၢၼ်တႃႇၸိူဝ်ႉၸၢတ်ႈၼႆႉ ပဵၼ်ၽႂ်ၼႆၵေႃႈ ႁူႉယူႇ၊ ဢမ်ႇလူဝ်ႇလႆႈလၢတ်ႈ။ ၵူၺ်းၵႃႈ ဢၼ်ႁဵတ်းမိူၵ်ႈလႄႈ ႁဵတ်းတိုၵ်းတေႃႇၵူၼ်းမိူင်းၼၼ်ႉၵေႃႈ ဢမ်ႇလူဝ်ႇလႆႈလၢတ်ႈၶႃႈယူဝ်ႉ ၼႂ်းဝၼ်းမိူဝ်ႈၼႆႉ။ ၵူၼ်းမိူင်းၵူႈၸၢဝ်းၶိူဝ်း ဢၼ်ပဵၼ်ယူႇၼႂ်းၽႅၼ်ႇလိၼ်လဵဝ်ၵၼ်ၼၼ်ႉ မိူၼ်တင်းႁဝ်းၶႃႈပီႈၼွင်ႉ ဢမ်ႇဝႃႈလွႆ ဢမ်ႇဝႃႈၶျၢင်း ဢမ်ႇဝႃႈယၢင်း ဢမ်ႇဝႃႈတႆး ဢမ်ႇဝႃႈၸၢဝ်းၶိူဝ်းလႂ် ဢၼ်ႁဝ်းယၢမ်ႈၶဝ်ႈဢွၵ်ႇ ၵႂႃႇပွႆးမႃးႁႃသူႇၵၼ်လႆႈငၢႆႈငၢႆႈ။ ၼႂ်းဝၼ်းမိူဝ်ႈၼႆႉ တပ်ႉသိုၵ်းဢၼ်မိူၵ်ႈမႆႈ ဢၼ်ႁဵတ်းႁႂ်ႈႁဝ်းပီႈၼွင်ႉ တေမီးလွင်ႈႁၼ်ၽိတ်းထၢင်ႇထိူမ်ၼိူဝ်ၵၼ်မႃး ဢၼ်ၼႆႉ ၸွင်ႇၸႂ်ႈၶႃႈၼႄႇ။ ၵမ်းၼႆႉ ပေႃးဝႃႈ ဢၼ်ၵူၼ်းဢွၵ်ႇၶၢဝ်ႇၼႆႉ ပဵၼ်ၵူၼ်းယႃႉ ပေႃးၼႆၸိုင် ၵဝ်ၶႃႈၶႂ်ႈတုၵ်းယွၼ်းထႅင်ႈလွင်ႈၼိုင်ႈ။ ပေႃးဝႃႈ ၵူၼ်းဢွၵ်ႇၶၢဝ်ႇၼႆႉ ပဵၼ်ၵူၼ်းယႃႉ ၼႂ်းၵႄႈၵၢင်သူ ႁႂ်ႈတိုၵ်းႁႂ်ႈယိုဝ်းၵၼ်ၼႆ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈပဵၼ်ၵူၼ်းဢွၵ်ႇၶၢဝ်ႇၵေႃႉၼိုင်ႈ၊ ၵဝ်ၶႃႈပဵၼ်ၵူၼ်းတိုၵ်းသူၼ်းၵေႃႉၼိုင်ႈ၊ ၵဝ်ၶႃႈပဵၼ်ၵူၼ်းဢၼ်ဢွၵ်ႇၶၢဝ်ႇ လွင်ႈဢၼ်သူႁဵတ်းမိူၵ်ႈလႄႈႁဵတ်းလီၵေႃႉၼိုင်ႈ။ ၼႂ်းဝၼ်းမိူဝ်ႈၼႆႉ သင်ဝႃႈ ၵဝ်ၶႃႈလၢတ်ႈၵႂႃႇ ႁဵတ်းႁႂ်ႈသူၸဝ်ႈတႅၵ်ႇၵၼ် ယိုဝ်းၵၼ် ပေႃးၼႆ ၼႂ်းဝၼ်းတၢင်းၼႃႈၼႆႉ ၵဝ်ၶႃႈတေတုၵ်းယွၼ်းႁႂ်ႈသူၸဝ်ႈ ၶဝ်ႈမႃးႁူမ်ႈႁွမ်းၸွမ်းၵၼ် မႃးယိပ်းမိုဝ်းၵၼ်သေ တႃႇတေတိုၵ်းဢဝ်ၽူႈမိူၵ်ႈမႆႈ ၸုမ်းမိၼ်းဢွင်ႇလၢႆႇၶဝ် ဢွၵ်ႇမိူင်းတႆးလႄႈ မိူင်းႁဝ်း မိူင်းတႆးလႄႈ မိူင်းဢၼ်ႁဝ်းယူႇႁူမ်ႈႁွမ်းၸွမ်းၵၼ်မႃး ပီယၢဝ်းၶၢဝ်းႁိုင် ပဵၼ်ၽႅၼ်ႇလိၼ်ပူႇမွၼ်ႇဢယႃးႁဝ်းၶႃႈၼၼ်ႉ ၸွင်ႇလႆႈၶႃႈၼႄႇ။ ဢၼ်ၼႆႉၶႃႈဢေႃႈ ၼႃႈ ဢၼ်ၼႆႉၶႃႈ။ ပေႃးဝႃႈႁဝ်းၶႃႈလၢတ်ႈၵႂႃႇၸိူင်ႉၼႆ သူၸဝ်ႈၵေႃႈ သမ်ႉတေၽိတ်းၸႂ်ထႅင်ႈ ဢမ်ႇပဵၼ်မႃးလႆႈ။ ၵွပ်ႈပိူဝ်ႈၼႆလႄႈ ဢၼ်ဢမ်ႇပဵၼ်မႃးလႆႈၼႆႉ ၵွပ်ႈသင်။ ၼိုင်ႈ ၽၢႆႇတၢင်းၶူဝ်းၶဵဝ်ၵေႃႈ ၼႄဝႃႈ RCSS လူင်းလၢႆးမိုဝ်းၵိုတ်းတိုၵ်း NCA။ ၵူၺ်းၵႃႈ ပေႃးမႃးလဵပ်ႈႁဵၼ်းတူၺ်းလီလီ ၼႂ်းလူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ မီးၽွၼ်းလီတႃႇတႆးယူႇႁႃႉၼႆ။ မီးၽွၼ်းလီတႃႇတႆး ဢမ်ႇၵႃး မီးၽွၼ်းလီတႃႇၵူၼ်းၵူႈၸၢဝ်းၶိူဝ်း ၼႂ်းမိူင်းတႆးဢႃႈ။ ၼႂ်းမိူင်းတႆး ဢမ်ႇၵႃး ပႃးမႃးမိူင်းမၢၼ်ႈၶႃႈ လူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ ယၢမ်ႈႁၼ်ၼုမ်ႇၸိူင်ႉႁိုဝ် ၼၢင်းမၢၼ်ႈၵေႃႉၼိုင်ႈ ဢွၵ်ႇမႃးလၢတ်ႈဝႃႈ ဢၼ်ႁဵတ်းလွင်ႈတႅတ်ႈတေႃးလႄႈ ၸႅတ်ႈၸၢင်ႇ မိူၼ်ၸိူင်ႉၼင်ႇ ႁဵတ်းတႃႇၵူၼ်းမိူင်း ဢၼ်ၸႅတ်ႈၸၢင်ႇၼၼ်ႉ မီးႁူဝ်ပဝ်ႈလူင်ၸုမ်း RCSS ၸဝ်ႈယွတ်ႈသိုၵ်းၵေႃႉလဵဝ်ၵူၺ်း ၼႂ်းမိူင်းႁူမ်ႈတုမ်ၼႆႉၼႆ မၼ်းယၢမ်ႈဢွၵ်ႇမႃးလၢတ်ႈၸႂ်ႈႁႃႉ။ ၵမ်းၼႆႉ ပေႃးတေမႃးၶႅင်ႇတႃႉၵၼ်တင်းၸုမ်းၸဝ်ႈယွတ်ႈသိုၵ်းၼႆ ၸုမ်းၶူဝ်းၶဵဝ်ၵေႃႈဢမ်ႇၽွမ်ႉ၊ ၸုမ်းသိုၵ်းလွႆၵေႃႈဢမ်ႇၽွမ်ႉ၊ သိုၵ်းၵူဝ်းၵၢင်ႉၵေႃႈဢမ်ႇၽွမ်ႉ၊ သိုၵ်းဝႃႉၵေႃႈ တိုၼ်းၶႅၼ်းဝႆႉၵႆၵႆဢႃႈ။ ၵမ်းၼႆႉ ၸုမ်းၸၢဝ်းၶိူဝ်းၸိူဝ်းၼႆႉ ၶဝ်ဝူၼ်ႉပွတ်းဢႃႈ၊ ဝူၼ်ႉပွတ်း ဝူၼ်ႉပွတ်းၸိူင်ႉႁိုဝ်လႃႇၼႆ ၵမ်းၼႆႉ မိူၼ်ၸိူင်ႉၼင်ႇ ဢၢႆႈၸၢႆးသူႉလူမ်းလူင် ယၢမ်ႈလၢတ်ႈဝႃႈ ၸုမ်း RCSS ၼႆႉ ပေႃးၸႂ်ႈဝႃႈ တႃႇၸၢဝ်းၶိူဝ်းယႂ်ႇႁေ ပေႉၵိၼ်ၵူၼ်းၸၢဝ်းၶိူဝ်းၼႆ။ ဢၼ်ၼႆႉ မၼ်းပေႃးသႂ်ႇႁၢႆႉပၢႆႉသီ RCSS ၼႃႇ။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈသမ်ႉတွင်းဢဝ်ၵႂၢမ်းဢၢႆႈသူႉလူမ်းလူင်ၼႆႉ ၶိုၼ်းဢဝ်လွၵ်းလၢႆးပၢႆးမိူၵ်ႈမႆႈ ဢၼ်ၵူၼ်းၸၢဝ်းၶိူဝ်းဢွၼ်ႇ ၶိုၼ်းပေႉၵိၼ်ၶီႈၼဵၵ်းတဵၵ်းတဵင် ၵူၼ်းၸၢဝ်းၶိူဝ်းယႂ်ႇ ၼႂ်းဝၼ်းမိူဝ်ႈၼႆႉ ဢွၵ်ႇမႃးတီႈၽႂ်၊ ဢွၵ်ႇမႃးတီႈၵူၼ်းလူင်ၽူႈဢွၼ်ႁူဝ် ၸုမ်းၶူဝ်းၶဵဝ် ဢၢႆႈသူႉလူမ်းလူင်ၼၼ်ႉၵမ်းသိုဝ်ႈ။ ဢၼ်ၼႆႉ ပေႃးၶႂ်ႈႁူႉတီႈပွင်ႇမၼ်း ၶႃႈတေတေႃႉတႆႇၶႆႈၼႄၼႃႇ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၵူၼ်း ဢၼ်ပဵၼ်ၽၢႆႇၸႂ်ၶူဝ်းၶဵဝ်ၼၼ်ႉ ၵွပ်ႈသူၸိူဝ်းၼႆႉ တပ်ႉသိုၵ်းတႆးႁဝ်း ပေႃးဢမ်ႇလႆႈၵိုတ်းတိုၵ်းယိုဝ်းၵၼ် လႆႈၵိုတ်းတိုၵ်းၵၼ်ၸိူင်ႉၼႆ သူတိုၵ်ႉၶႂ်ႈမႃးယႃႉႁႂ်ႈၶဝ်ယိုဝ်းၵၼ်တိုၵ်းၵၼ်ၼေႃႈ။ ၼႂ်းဝၼ်းမိူဝ်ႈၼႆႉ မႂ်းမီးဢွၵ်းဢေႃမွၵ်ႈၵႃႈၼၼ်ႉၵူၺ်း ဢဝ်မႃးဢဝ်ၶီႈတိၼ်ၵဝ်ၼႆႉၵႂႃႇယဵတ်ႇသႂ်ႇၼႃႇ ၼႂ်းႁူဝ်ၼႃႇ။ ၵွပ်ႈပိူဝ်ႈၼၼ်လႄႈ ၵဝ်ၶႃႈ လၢတ်ႈၵႂႃႇၼႆႉ ပဵၼ်လွင်ႈတႄႉလွင်ႈမၢၼ်ႇမႅၼ်ႈလၢႆလၢႆ လႄႈ ၵူၼ်းဢၼ်တီႈၵူဝ်ၵဝ်ၶႃႈၼၼ်ႉၼႆၵေႃႈ သမ်ႉပဵၼ် ပဵၼ်ၸုမ်းသိုၵ်း။ ၸုမ်းသိုၵ်းမၼ်းၵူဝ်သင်လႃႇၼႆ ၵူဝ်ၵူၼ်းမိူင်းလႄႈ ပိူၼ်ႈလႆႈႁူႉၼၼ်ႉၶႃႈ။ ပိူၼ်ႈလႆႈႁူႉၵႂႃႇ လွင်ႈတၢင်းၵႅၵ်ႉ လွင်ႈတၢင်းပႅတ်ႇလၢႆၶဝ်။ ဢၼ်ၼႆႉလႄႈ ၶဝ်ၸင်းၶႃႈႁဝ်းၸၢႆးဝၼ်း။ မိူဝ်ႈဝႃးၵေႃႈ ထႅင်ႈၵေႃႉၼိုင်ႈၵေႃႈ ဢမ်ႇႁတ်းၶႃႈၼႃႇ၊ ပေႃးတူဝ်တေႃႇတူဝ် တူဝ်တႄႉတႄႉ တိုၼ်းဝႃႈ ဢမ်ႇႁတ်းတၵ်ႉသဵင်ၶႃႈၼႃႇ၊ ယူႇၼႂ်းမိူင်းထႆးၼႆႉၵူၺ်းၵေႃႈ ၵူၺ်းၵႃႈ ၶႂ်ႈလဵၼ်ႈၸွမ်းၶဝ် ဢမ်ႇႁတ်းလဵၼ်ႈၵမ်းသိုဝ်ႈ၊ သမ်ႉၵႂႃႇႁဵတ်းၽဵတ်ႉပွမ်မႃး ႁဵတ်းတႃႇတေမႃးလႃႇၶဝ်ၸၢႆးဝၼ်းၼၼ်ႉၼႆႉ ၶဝ်ႁူႉၶဝ်ပဵၼ်ၽႂ် ပဵၼ်မႃတူဝ်လႂ်ၼႃႇ။ ပေႃးၶႂ်ႈလဵၼ်ႈ လဵၼ်ႈသိုဝ်ႈသိုဝ်ႈၼႃႇ ၼႃႇ ၵဝ်ၶႃႈဢမ်ႇယၢမ်ႈၵႂႃႇတတ်းတေႃႇဢဝ်ပုင်ႇၵေႃႉၼၼ်ႉလူင်း ၵေႃႉၼႆႉလူင်း ၵဝ်ၶႃႈဢမ်ႇယၢမ်ႈႁဵတ်းႁႂ်ႈပွၵ်ႈ။ မၼ်းၵေႃႈဢမ်ႇၸႂ်ႈၵျၢင်ႉတၢင်းယၢမ်ႈၵဝ်ၶႃႈ လွင်ႈတၢင်းၸိူဝ်းၼႆႉ ၼႃႇ ဢၵျၢင်ႉတၢင်းယၢမ်ႈၸိူဝ်းၼႆႉ မၼ်းဢမ်ႇၸႂ်ႈလွင်ႈတၢင်းယၢမ်ႈၵဝ်ၶႃႈၼၼ်ႉ တိုၼ်းဢမ်ႇႁဵတ်း။ လွင်ႈပုင်ႇၽၢင်ႁၢင်ႈပိူၼ်ႈၼၼ်ႉၼႆႉ ပေႃးဝႃႈမၼ်းပဵၼ်လွင်ႈဢၼ်ပိူၼ်ႈတေသုမ်းလႄႈ ႁၼ်ယဝ်ႉ ၵူၼ်းတင်းၼမ်ဢမ်ႇၵျေႃႇၸႂ်ၼၼ်ႉၼႆႉ ၵဝ်ၶႃႈတိုၼ်းတေဢမ်ႇႁဵတ်း။ ဢၼ်လႆႈၵႂႃႇၸၼ်ဢဝ်ၶလိပ်ႉပီႈၼွင်ႉၶဝ်မႃးတၢင်ႇလူင်းၼိူဝ်ၾဵတ်ႉပုၵ်ႉသင်သေၸိူဝ်းၼၼ်ႉၼႆႉၵေႃႈ ယွၼ်းၼွမ်း။ ၵွပ်ႈၼၼ်လႄႈ မၢင်မဵဝ်းမၼ်းမီးၽွၼ်းလီ ၵူၼ်းတႃႇၵူၼ်းတင်းၼမ်လႄႈ ႁဝ်းၸင်ႇဢဝ်မႃးလူင်းၸိူင်ႉၼၼ်ၵူၺ်း။ ဢၼ်ၼႆႉၶႃႈ မိူၼ်ၸိူင်ႉၼင်ႇ ၼႂ်းၸုမ်းၶူဝ်းၶဵဝ်ၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ႁဵတ်းပၼ်တႃႇၽႂ်လႃႇ၊ ႁဵတ်းပၼ်တႃႇၵူၼ်းၸၢဝ်းၶိူဝ်းမၢၼ်ႈ၊ ႁဵတ်းပၼ်တႃႇၵူၼ်းၸၢဝ်းၶိူဝ်းဝႃႉ ၶႄႇ ၶဝ်ၸိူဝ်းၼႆႉၵူၺ်း။ ၵူၺ်းၵႃႈ TNLA ၼႆႉ ဢမ်ႇမီးတၢင်းတႃႇတေယုမ်ႇၸႂ်။ ၵွပ်ႈသင်လႄႈ TNLA ဢမ်ႇယုမ်ႇၸႂ်လႃႇ။ ၼႂ်း TNLA ၼႆႉ မီးဝႃႉၼႆႉ မီးဢေႃႈ။ ၼႂ်းဝၼ်းမိူဝ်ႈၼႆႉ ၼင်ႇႁိုဝ်ပိူၼ်ႈတေဝိပ်ႇဢဝ်ဢၢႆႈၶဵဝ်ၼၼ်ႉ ဢွၵ်ႇပႅတ်ႈမိူင်းတႆးပွတ်းႁွင်ႇ တေႃႇထိုင်ပွတ်းၸၢၼ်းၼၼ်ႉႁႂ်ႈလႆႈၼႆႉ တီႈၵမ်းလိုၼ်းသုတ်းမႃး ၸုမ်းသိုၵ်းၶူဝ်းၶဵဝ်ၼႆႉ တေၵွႆ ဢမ်ႇၸႂ်ႈၸုမ်းၶူဝ်းလၢႆး ၼႃႇ တေလၢတ်ႈၼႄ တေဢမ်ႇလႆႈသႂ်ႇသိူဝ်ႈၶူဝ်းသိုၵ်းထႅင်ႈၵွၼ်ႇ။ ပေႃးၶႂ်ႈသႂ်ႇသိူဝ်ႈၶူဝ်းသိုၵ်းၵေႃႈ တေလႆႈပဵၼ်ပျီႇသူႉၸိတ်ႉ မိူၼ်ၸိူင်ႉၼင်ႇယူႇၸွမ်းမၢၼ်ႈၼၼ်ႉၼႃႇ။ ဢၼ်ၼႆႉၵေႃႈ မႃးထႅင်ႈယဝ်ႉႁေ ဢမ်ႇႁူႉတီႈပွင်ႇဢႃႈ။ လွႆၼႆႉ တေႁဵတ်းႁိုဝ် သိုၵ်းၶူဝ်းၶဵဝ်တႄႉတႄႉတႄႉ ဢမ်ႇႁူႉႁေ။ ၶူဝ်းၶဵဝ်ၼႆႉ ႁိုဝ်ၵေႃႈ တိုၼ်းတေလႆႈ မိူင်းတႆးပွတ်းႁွင်ႇ တိုၼ်းတေဢမ်ႇလႆႈယူႇၶႃႈၼႃႇ။ ထၼၢတ်ႈမိူင်းမိတ်ႈၼႆႉၵေႃႈ တင်းတေလႆႈထွႆထႅင်ႈၶႃႈၼႃႇ။ ၶႃႈၵေႃႈ ဢမ်ႇပွင်ႇၸႂ်ၸွမ်းၶဝ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးၽတ်းထေႃးၼႄထႅင်ႈ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ သိုၵ်းလွႆထၢင်ႇထိူမ်ဝႃႈ သိုၵ်းမၢၼ်ႈသႂ်ႇသိူဝ်ႈၶူဝ်း ၸုမ်း SSPP သေ ၽိူမ်ႉထႅမ်ႁႅင်းသိုၵ်းဝႆႉ။ ၸွမ်း SSPP ပွတ်းမိူင်းမိတ်ႈ လႄႈ သိုၵ်းလွႆလိုပ်ႈၶၢဝ်ႇ လိူၼ်လႅင်းမိူင်းယႆ 25 3 လိူၼ် ပီ 2025 ၼႆၶႃႈၼေႃႈ။ လိူၼ်လႅင်းမိူင်းယႆၼႆႉၵေႃႈ ပဵၼ်ၵူၼ်းၼႂ်းတပ်ႉၸုမ်း SSPP ၵေႃႈၶႃႈၼေႃႈ။ ၵူၺ်းၵႃႈ တႅမ်ႈတၢင်ႇၶၢဝ်ႇၼႆႉ ပဵၼ်ဢၼ်ၸွမ်းငဝ်းလၢႆးမၼ်းတႄႉတႄႉၶႃႈၼႃႇ။ ယုၵ်ႉယွင်ႈဢဝ်ၵုင်ႇမုၼ်ၶႃႈ။ ၵေႃႉတႅမ်ႈ ၵေႃႉၸွႆႈသျႄးၼႆႉ ၸၢႆးၶိူဝ်းႁၢၼ်ၼႆၶႃႈၼေႃႈ။ ယွၼ်းၼွမ်းၶႃႈၼေႃႈ ပေႃးဝႃႈလၢတ်ႈဢမ်ႇပေႃးထုၵ်ႇၼႆၵေႃႈ ဢွၵ်းဢွမ်ႇပေႃးၶႂ်ႈလီယဝ်ႉ တွင်းပေႃးၶႂ်ႈလႆႈတႄႉတႄႉၼႆၶႃႈၼေႃႈ။ ၸွမ်းၼင်ႇငဝ်းလၢႆး လႅၵ်ႈလၢႆႈမႃးယဝ်ႉသေ ဢမ်ႇၵႃး သိုၵ်းမၢၼ်ႈသမ်ႉ သႂ်ႇၼုင်ႈၶူဝ်း ၸုမ်းသိုၵ်း SSPP သေ တူင်ႉၼိုင်ၶဝ်ႈၸူးပိုၼ်ႉတီႈ ယူႇပဵၼ်ပွတ်းပဵၼ်တွၼ်ႈၼႆယဝ်ႉ။ ပဵၼ်ပွတ်းပဵၼ်တွၼ်ႈသေတႃႉၵေႃႈ သိုၵ်းလွႆၶဝ် လႆႈၶၢဝ်ႇငဝ်းလၢႆး သိုၵ်းမၢၼ်ႈပဵၼ် ဢၼ်မီးယူႇမိူဝ်ႈလဵဝ် SSPP လႄႈ သိုၵ်းမၢၼ်ႈၶဝ်ႈဢွၵ်ႇ ၸမ်ၸႂ်ၵၼ်တႄႉတႄႉ။ မိူဝ်ႈၼႂ်းဝၼ်းထီႉ 21 3 လိူၼ် ပီ 2025 ၼၼ်ႉၵေႃႈ သိုၵ်းၵူဝ်းၵၢင်ႉ MNDAA ၵေႃႈ ၺွပ်းလႆႈသိုၵ်းမၢၼ်ႈ ၼုင်ႈၶူဝ်းသိုၵ်း SSPP တီႈဝၢၼ်ႈႁူဝ်ၽၢႆ တၢင်းၽႄၵႂႃႇပၢင်ၵူဝ်း ဢိူင်ႇမိူင်း ဢိူင်ႇႁူဝ်ယႃႉ တူင်ႇဝဵင်းမိူင်းယႆၼၼ်ႉယဝ်ႉ ပွၵ်ႈၼိုင်ႈလႄႈ သိုၵ်းလွႆၵေႃႈ လႆႈၶၢဝ်ႇဝႃႈ သိုၵ်းမၢၼ်ႈၼုင်ႈၶူဝ်း SSPP ၼုင်ႈၶူဝ်း SSPP ၶူဝ်းၶဵဝ်သေ ထူဝ်းသိုၵ်းထႅမ်ႁႅင်းဝႆႉ တၢင်းမိူင်းၽႅတ်ႈလႄႈ သိုၵ်းလွႆၸင်ႇႁႃလၢႆးလိုပ်ႈသိုၵ်းမၢၼ်ႈ SSPP ၶူဝ်းၶဵဝ် ဢွၵ်ႇမိူင်းမိတ်ႈၼႆယူႇယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးပဵၼ်ၵူၼ်းမိူင်းတႆးတႄႉ ႁၢႆႉတေႃႇတႄႉတႄႉ။ ၶၼၢတ်ႈႁဝ်းၶႃႈယူႇၼွၵ်ႈမိူင်းႁဵတ်းၼႆ တင်းထၢမ်ႁႅမ်တၢႆပႅတ်ႈယူႇ။ မၼ်းတိုၵ်ႉတီႈၼၼ်ႈၼႃႇ။ ပေႃးပဵၼ်တၢင်းမိူၵ်ႈတေႃႇတႆးတႄႉၼေႃႈ ပေႃးပဵၼ်ပိူၼ်ႈတႄႉ ပိူၼ်ႈလိုပ်ႈၶဝ်ယူႇႁိမ်းၼၼ်ႉၵူၺ်းၵေႃႈ ၵႃႈလႆႈတွပ်ႇႁူဝ်သွင်ႇၼႆ။ ပေႃးဢမ်ႇသွင်ႇၵေႃႈ ၵမ်းပိူၼ်ႈႁေႃႈၵူၼ်းၶိုၼ်ႈၵႃး ပေႃးတႅၵ်ႇႁႂ်ႈလူင်းႁူးလဝ်ႇထႅင်ႈၵူၺ်းၼေႃႈ။ သင်ဝႃႈႁိုဝ် ဢၼ်ၼႆႉၵေႃႈ ငဝ်းလၢႆး တႃႇပေႃႈမႄႈပီႈၼွင်ႉၵူၼ်းမိူင်းတႄႉ ဢမ်ႇပေႃးလီ ယွၼ်ႉပိူဝ်ႈ လုၵ်ႈၸုမ်း SSPP ဢၼ်ႁွင်ႉၸိုဝ်ႈဝႃႈ ၸဝ်ႈၶမ်းၶဵဝ် ႁပ်ႉဢဝ်သိုၵ်းမၢၼ်ႈသေ သႂ်ႇၶူဝ်း သႂ်ႇလၢႆးၶူဝ်း SSPP ၶူဝ်းၶဵဝ်သေ ၶိုၼ်ႈၵႂႃႇပွတ်းမိူင်းမိတ်ႈ ၶိုၼ်ႈၵႂႃႇပွတ်းမိူင်းမိတ်ႈလႄႈ သင်ဝႃႈ ၸုမ်းသိုၵ်းလွႆ TNLA ၶဝ်ၶႂ်ႈလမ်းပႅတ်ႈသိုၵ်းမၢၼ်ႈ SSPP ၶူဝ်းၶဵဝ် ဢၼ်ပွမ်တူဝ်ယူႇဝႆႉၼၼ်ႉၵူၺ်း ၶႂ်ႈလိုပ်ႈလမ်း ၸုမ်းၶူဝ်းၶဵဝ် SSPP သိုၵ်းတႆးတႄႉ ဢမ်ႇၸႂ်ႈၼႆယဝ်ႉ။ ဝႃႈတီႈတႄႉမၼ်း လွင်ႈလိုပ်ႈလွင်ႈလမ်းၼႆႉ သိုၵ်းလွႆ TNLA ၶဝ်ၵႂႃႇသွၼ်ဢဝ်မႃးတီႈၶၢင်လႄႈ သိုၵ်းၶူဝ်းၶဵဝ်ဝၢၼ်ႈႁႆးၶဝ်ၵူၺ်း။ ယွၼ်ႉပိူဝ်ႈ တၢင်းယၢမ်ႈၸိူဝ်းၼႆႉ မီးၼႂ်းၸႂ်သိုၵ်းလွႆလႄႈ ၶဝ်ၸင်ႇၶႂ်ႈလမ်းလိုပ်ႈပႅတ်ႈ သိုၵ်းဢၼ်ယူႇၼႂ်းၼႃႈတီႈ သိုၵ်းလွႆ TNLA ႁိမ်ဢဝ်ၼႂ်းမိုဝ်းသိုၵ်းမၢၼ်ႈၼၼ်ႉ ၼႆယူႇယဝ်ႉ။ ဝူၼ်ႉတူၺ်းၵွၼ်ႇ ဝူၼ်ႉတူၺ်းၵွၼ်ႇ သွၼ်ႇတူၺ်းလႄႈ ၼႆၶႃႈၼေႃႈ။ ဝူၼ်ႉတူၺ်းၵွၼ်ႇ သွၼ်ႇတူၺ်းလႄႈ သိုၵ်းၶၢင် ႁွင်ႉဢဝ်လွႆၵႂႃႇသွၼ်ၵၢၼ်သိုၵ်းသေ ၽိုၵ်းပၼ်ႁႂ်ႈၶဝ်မေႃၶႅၼ်ၼႃႈတီႈ ႁိမ်ၼႃႈတီႈလႄႈ ႁိမ်ၼႃႈတီႈလႄႈ သင်ဝႃႈ သိုၵ်းလွႆ TNLA လႄႈ RCSS ပေႃးလႆႈမီးပၼ်ႁႃၵၼ်မႃး ၶၢဝ်းတၢင်းလၢႆပီ။ လိူဝ်သေၼၼ်ႉ ၽွင်းသိုၵ်းလွႆ TNLA လႄႈ RCSS ပဵၼ်ပၢင်တိုၵ်းၵၼ်ယူႇၼၼ်ႉ ၸုမ်းသိုၵ်းဝၢၼ်ႈႁႆးၶူဝ်းၶဵဝ် SSPP သမ်ႉယူႇၽၢႆႇလင်ပၼ်ႁႅင်းသေ ဢမ်ႇၵႃး ယင်းၶဝ်ႈႁူမ်ႈႁွမ်း ၸွမ်းသိုၵ်းလွႆသေ ၸွႆႈလမ်းယိုဝ်း RCSS ယူႇ လိုပ်ႈလမ်း RCSS မႃးယူႇယဝ်ႉ။ ပေႃးၶိုၼ်းဝူၼ်ႉတူၺ်းတႄႉ လွင်ႈဢၼ်သိုၵ်းလွႆ TNLA လမ်းၶၢင်ၼၼ်ႉ ထုၵ်ႇမႅၼ်ႈယူႇ ယွၼ်ႉပိူဝ်ႈ ၸႂ်ဢမ်ႇလီ ၼႂ်းၸႂ်မိူၵ်ႈလိူင်ႇၶဝ်ၼၼ်ႉ ၶိုၼ်းပၼ်တုၵ်ႉၶၶဝ်ၼႆ ႁႂ်ႈၶဝ်ၶိုၼ်းႁူႉတူဝ် လႄႈ ထူပ်းၶိုၼ်းၼၼ်ႉယူႇယဝ်ႉ။ ယွၼ်ႉၶဝ်မိူၵ်ႈလိူင်ႇတေႃႇပီႈၼွင်ႉတႆးလႅင်ႁဝ်း လူလၢႆၽိင်ႈငႄႈထုင်ႉႁဝ်း ဢဝ်ၾႆးၸုတ်ႇၽဝ်ပႅတ်ႈၵွင်မွင်း ၽိင်ႈထုင်ႉတႆးႁဝ်း မိူၼ်ၼၼ်ၼင်ႇၵဝ်ႇ ဢၼ်သိုၵ်းလွႆ TNLA လိုပ်ႈလမ်း ၸုမ်းၶူဝ်းၶဵဝ်ဝၢၼ်ႈႁႆးၵေႃႈ ထုၵ်ႇမႅၼ်ႈယူႇ။ ၵွပ်ႈပိူဝ်ႈၸုမ်းၶူဝ်းၶဵဝ် SSPP ၽိုၵ်းပၼ်သိုၵ်းလွႆလႄႈ သိုၵ်းလွႆၶိုၼ်းလမ်းပႅတ်ႈၶူဝ်းၶဵဝ်ၵေႃႈ ထုၵ်ႇမႅၼ်ႈယူႇ။ ၼမ်ႉၸႂ်ၸုမ်း SSPP ၶူဝ်းၶဵဝ် မီးတေႃႇတႆးႁဝ်းၼင်ႇၵၼ်ၸိူင်ႉႁိုဝ် ႁႂ်ႈသိုၵ်းလွႆ TNLA ၶိုၼ်းတုမ်ႉတွပ်ႇပၼ်ၸိူင်ႉၼၼ်။ ၵူၼ်းမိူင်းတႆးပွတ်းႁွင်ႇႁဝ်းတႄႉ ႁၼ်လီၸွမ်း လွင်ႈႁဵတ်းသၢင်ႈသိုၵ်းလွႆ TNLA လႄႈ မုင်ႈမွင်းဝၼ်းၼႆႉမႃးႁိုင်ယဝ်ႉ။ ဝူတ်ႈဢၼ်ၶူဝ်းၶဵဝ်ၶဝ်ဢွၼ်သိုၵ်းလွႆလိုပ်ႈလမ်းၶူဝ်းလၢႆးၼၼ်ႉ ၸုမ်းသိုၵ်းလွႆၶိုၼ်းတွပ်ႇပၼ်လႄႈ ၶဝ်လႆႈထူပ်းၶိုၼ်း။ ထိုင်ယၢမ်းလဵဝ် ၶူဝ်းၶဵဝ် တၢင်းတိုၵ်းယဝ်ႉလႄႈ တေၸႂ်ယႂ်ႇဝႃႉ ဝႃႉသမ်ႉ သမ်ႉၵူၼ်းၸုမ်းဝၢၼ်ႈႁႆး လဵၼ်ႈၵူၺ်းလႄႈ ဝူၼ်ႉသင်ဢမ်ႇမႃးသင်ယဝ်ႉသေ ၸုမ်းၶူဝ်းၶဵဝ် ႁႃတီႈၸႂ်ယႂ်ႇဢမ်ႇမီးၽႂ်ယဝ်ႉလႄႈ တေႃႇၼင်ႇၵူၼ်းမိူင်းတႆးလႄႈ ၸဝ်ႈသင်ႇၶႃႇရႁၢၼ်းၵေႃႈ ဢမ်ႇႁၼ်လီၸုမ်းၶူဝ်းၶဵဝ် ဢမ်ႇႁၼ်လီၸုမ်းၶူဝ်းၶဵဝ်ယဝ်ႉလႄႈ ၶူဝ်းၶဵဝ် SSPP ဝၢၼ်ႈႁႆး ၸင်ႇလႆႈႁႃသဵၼ်ႈတၢင်း ႁႃတၢင်းႁူမ်ႈမိုဝ်းၵၼ်တင်းသိုၵ်းမၢၼ်ႈသေ ၶိုၼ်းပၼ်သိုၵ်းမၢၼ်ႈၼုင်ႈၶူဝ်း SSPP သေ ၶဝ်ႈယူႇၸွမ်းတူင်ႉၼိုင်ပိုၼ်ႉတီႈလႄႈ ၸင်ႇဝႃႈ သိုၵ်းလွႆ TNLA ၶဝ်ၶႂ်ႈႁေႃႈလိုပ်ႈပႅတ်ႈလမ်းပႅတ်ႈ ၸုမ်းၶူဝ်းၶဵဝ် SSPP ဝၢၼ်ႈႁႆး ၸုမ်းလႅၼ်ၵိၼ်ၶဝ်ႈတႆးၼၼ်ႉယဝ်ႉ။ ၵွပ်ႈတၢင်းတိုၵ်းတၢင်းတၼ်ယဝ်ႉလႄႈ ၸုမ်း SSPP ၵေႃႈ လိူဝ်သေယိုၼ်ႈမိုဝ်း ႁပ်ႉႁွင်းၸွမ်းသိုၵ်းမၢၼ်ႈၼၼ်ႉ ဢမ်ႇမီးတၢင်းဢွၵ်ႇလွတ်ႈယဝ်ႉလႄႈ ၸင်ႇလႆႈၶိုၼ်းပဝ်ႇပဝ်ႇသူတ်ႉသူတ်ႉသေ ဢွၼ်ဢဝ်သိုၵ်းမၢၼ်ႈသႂ်ႇၼုင်ႈၶူဝ်းသိုၵ်း SSPP သေ ၶဝ်ႈမႃးၶိုၼ်းပွတ်းတွၼ်ႈမိူင်းမိတ်ႈလႄႈ တင်းတၢင်ႇတီႈၼၼ်ႉယူႇယဝ်ႉၼႆၶႃႈ။ ပဵၼ်ၸိူင်ႉႁိုဝ်ၶႃႈ လွင်ႈတၢင်းၸိူဝ်းၼႆႉ ၸႂ်ႈတႄႉႁိုဝ် ဢမ်ႇၸႂ်ႈတႄႉၼႆ ၶိုၼ်းဝူၼ်ႉတူၺ်းလီလီၶႃႈၼႃႈ။ ၶႃႈယဝ်ႉၶႃႈ ပၢႆႈယဝ်ႉ ဢမ်ႇလိူဝ်ယဝ်ႉ ၵူဝ်လႆႈၶိုၼ်ႈၵႃးပေႃးတႅၵ်ႇၼႆၶႃႈဝႃႈၼေႃႈ။ ပေႃးလႆႈၶိုၼ်ႈၵႃးပေႃးတႅၵ်ႇ ထႅင်ႈၵမ်းတႄႉ ယၢပ်ႇၸႂ်ၶႃႈၼႆ သင်ဝႃႈႁိုဝ်လႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ၽူႈၶၢၼ်ပၢၵ်ႇ ၼႂ်းၸုမ်းၶူဝ်းၶဵဝ်ၶႃႈၼေႃႈ တီႈမိူင်းမိတ်ႈၼႆႉၶႃႈ ဢမ်ႇလူဝ်ႇဢုပ်ႇၼမ် မိူၼ်ၵူၼ်းပၢႆႈၵၢၼ် ပုၼ်ႈၽွၼ်းၵေႃႉလဵဝ် ၸုၵ်းၶႅင်ႇတႃႉ ၸုၵ်းၶႅင်ႇတႃႉ ၽူႈပူၼ်ႉပႅၼ် ဢမ်ႇလႅၼ်ၽႂ် လွင်ႈၼမ်ႉၸႂ်ႁၵ်ႉၸိူဝ်ႉၸၢတ်ႈ ၶႅပ်းႁၢင်ႈလၢတ်ႈၵႂၢမ်းယုၵ်ႉယွင်ႈၵေႃႉႁၢၼ် SSPP ႁဝ်း ပေႃးႁၢႆႉၶၢမ်ႈမႃးတူၺ်းလႄႈ မိူဝ်ႈပႆႇၶၢမ်ႈပဵၼ်တူဝ်လိပ်း ပေႃးၶၢမ်ႈပဵၼ်တူဝ်တၢႆ ၽႂ်ဢမ်ႇႁူႉၼေႃႈတၢႆ။ ၶႂ်ႈၶူဝ်တႄႉဝႃႈ ၶႂ်ႈၶူဝ်တႄႉ ၶႂ်ႈၶူဝ်ဝႃႈ ၽႂ်တေတၢႆတႄႉ ဢမ်ႇႁူႉ။ မိူဝ်ႈၼႆႉတႄႉ ၵဵပ်းၶူဝ်းသွင်ႇမူတ်း ဢမ်ႇၸႂ်ႈၼႄႇ။ မိူဝ်ႈၼႂ်းဝၼ်းထီႉ 25 ၼၼ်ႉ ၵဵပ်းၶူဝ်းသွင်ႇမူတ်း ဢမ်ႇၸႂ်ႈႁႃႉ လွႆၶေႃ။ မႂ်းႁတ်းဢုပ်ႇႁႂ်ႈၵႅင်ႈၵွၼ်ႇၼေႃႈ။ ဢီႈၶႂ်ႈၶူဝ်တႄႉဝႃႈ မၢင်ၵမ်းၵေႃႈ ဢၼ်ၼႆႉၵေႃႈ တေမႃးဢဝ် ၼႂ်း SSPP ဢိၼ်ႇၾူဝ်ႇၶဝ် တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 25၊ 3 လိူၼ် ပီ 2025 ၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တႃႁၼ်တူဝ်ထူပ်း သူပ်းႁၼ် တႃႁၼ်တူဝ်ထူပ်း ယဝ်ႉသူပ်းၸွင်ႇလၢတ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ SSPP လူင်းႁူပ်ႉထူပ်းပေႃႈမႄႈၵူၼ်းမိူင်း ၼႂ်းၼႃႈတီႈၸႄႈဝဵင်းမၢႆ 10 ၸႄႈတွၼ်ႈမၢႆ 11 ဝၼ်းထီႉ 25၊ 3 လိူၼ် ပီ 2025။ ၽူႈမီးပုၼ်ႈၽွၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဢၼ်ပၵ်းသဝ်းတူင်ႉၼိုင် ၼႂ်းၼႃႈတီႈဢုပ်ႉပိူင်ႇ ၼႂ်းၸႄႈတွၼ်ႈမၢႆ 11 ၸႄႈဝဵင်းမၢႆ 19 သီႇပေႃႉ ၸိုင်ႈတႆးပွတ်းႁွင်ႇၼၼ်ႉ ၸိုင်ႈတႆးပွတ်းႁွင်ႇၼၼ်ႉ လႆႈၸတ်းႁဵတ်းပၢင်ႁူပ်ႉထူပ်းပေႃႈမႄႈၵူၼ်းမိူင်း တီႈၼိုင်ႈ ၼႂ်းၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇၼၼ်ႉသေ ၼႂ်းၼၼ်ႉ မီးပေႃႈမႄႈၵူၼ်းမိူင်း ၶိုၼ်ႈႁွတ်ႈ 800 ပၢႆ။ ဢူဝ်းႁူဝ်း ၼမ်ၵျၢင်ႉဢေႃႈၼႆႉ။ 800 ၵေႃႉပၢႆ ၼႆယူႇယဝ်ႉ။ မိူဝ်ႈပူၼ်ႉမႃး ၼႂ်းလိူၼ်မၢတ်ႉၶျ် 21 ဝၼ်းၼၼ်ႉ ယၢမ်းၵၢင်ၼႂ် 9 မူင်း တေႃႇထိုင်ယၢမ်း 3 မူင်းဝၢႆးဝၼ်းၼၼ်ႉ ၽူႈမီးပုၼ်ႈၽွၼ်း ၽၢႆႇဢုပ်ႉပိူင်ႇ SSPP ၸႄႈတွၼ်ႈမၢႆ 11 ၸႄႈဝဵင်းမၢႆ 19 သီႇပေႃႉၼၼ်ႉ ၸတ်းႁဵတ်းပၢင်ၵုမ်ႁူပ်ႉထူပ်း ပေႃႈမႄႈၵူၼ်းမိူင်း တီႈဝတ်ႉၵျွင်းၸဝ်ႈ ဝၢၼ်ႈမူးလေး ဢိူင်ႇၵၢင်မေႃႇ ၸႄႈဝဵင်းမၢႆ 19 သေ ၼႂ်းၼၼ်ႉ မီးၽူႈယႂ်ႇၵူၼ်းလူင် လႄႈ ပေႃႈမႄႈၵူၼ်းမိူင်း ၶိုၼ်ႈႁွတ်ႈ 807 ၵေႃႉ ၼႆယူႇယဝ်ႉ။ ၼႂ်းပၢင်ႁူပ်ႉထူပ်းၼၼ်ႉ လႆႈပဵၼ်ပႆဢုပ်ႇဢူဝ်းၵၼ် ၵဵဝ်ႇလူၺ်ႈလွင်ႈၵၢၼ်ပၢႆးပိင်ႇၺႃႇ ပၢႆးယူႇလီ ပၢႆးယူႇလီ လွင်ႈတပ်ႉသိုၵ်း လႄႈ ၵူၼ်းမိူင်း ႁႂ်ႈမီးလွင်ႈၶွတ်ႇၽွတ်ႈ ၶွတ်ႇလိူတ်ႈၽွမ်ႉၵၼ် ၵူၼ်းသိုၵ်း လႄႈ ၵူၼ်းမိူင်း ႁႂ်ႈမီးလွင်ႈပဵၼ်ပႆလႅၵ်ႈလၢႆႈ ပဵၼ်ပႆလႅၵ်ႈလၢႆႈ ၸွႆႈထႅမ်ၵၼ် ၸဵမ်ၸိူဝ်းၼႆႉယူႇယဝ်ႉ။ ယိူင်းဢၢၼ်း လွင်ႈလႆႈႁူပ်ႉထူပ်း ပေႃႈမႄႈၵူၼ်းမိူင်းၼႆႉ ၼင်ႇႁိုဝ် ပေႃႈမႄႈၵူၼ်းမိူင်း လႄႈ တပ်ႉသိုၵ်း ပေႃးတေတိုဝ်းလွင်ႈၸမ်ၸႂ် လွင်ႈ တိုဝ်းလွင်ႈၶဝ်ႈဢွၵ်ႇၵၼ် တိုဝ်းလွင်ႈၽွမ်ႉႁူမ်ႈၵၼ် ၸဵမ်ၸိူဝ်းၼႆႉလႄႈ တႃႇတေတိုဝ်းလွင်ႈႁူမ်ႈမိုဝ်း ႁဵတ်းသၢင်ႈၼႃႈၵၢၼ် ၵႂႃႇၸွမ်းၵၼ် ၶၢဝ်းတၢင်းၼႃႈ ၸဵမ်ၸိူဝ်းၼႆႉယူႇယဝ်ႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵူၼ်းတႅမ်ႈတၢင်ႇတႄႉ ဝူၼ်ႉသင်တႄႉ ဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ ဢၼ်ဝႃႈ ၵူၼ်းမိူင်းဢမ်ႇႁူမ်ႈမိုဝ်း ဢၼ်ဝႃႈၼၼ်ႉတႄႉ ယႃႇလၢတ်ႈၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉ တပ်ႉသိုၵ်းၸႂ်ႉဢႃႇၼႃႇမိူၵ်ႈသေ ႁဵတ်းမိူၵ်ႈတေႃႇၵူၼ်းမိူင်းႁဝ်းယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၼႆႉ မႂ်းတိုၵ်ႉႁတ်းလၢတ်ႈဝႃႈ ႁႂ်ႈၵူၼ်းမိူင်းမီးလွင်ႈၸမ်ၸႂ်ၵၼ်တင်းတပ်ႉသိုၵ်း။ ၼႂ်းဝၼ်းမိူဝ်ႈၼႆႉ တပ်ႉသိုၵ်းဢၼ်ဝႃႈၼၼ်ႉ မိူၼ်တင်းၸူၼ်ၵူၺ်း၊ ၽႂ်တေၶႂ်ႈၸမ်ၸႂ်မႂ်းလႃႇ ၸွင်ႇၸႂ်ႈႁိုဝ်။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈသူလၢတ်ႈယူႇၼၼ်ႉ မၼ်းပဵၼ်လွင်ႈဢၼ်မေႃလွၵ်ႇလႃႇ လွၵ်ႇလေႃပႅတ်ႉၵူၼ်းမိူင်းၵႃႈၼၼ်ႉၵူၺ်း။ ၼႂ်းဝၼ်းမိူဝ်ႈၼႆႉ ၵေႃႈတေဢဝ်ၶၢဝ်းယၢမ်းဢၼ်ပွတ်းပွတ်းဢွၼ်ႇၼႆႉသေ မႃးတေႃႇတႆႇၶႆႈၼႄပီႈၼွင်ႉႁဝ်းၵေႃႈၵႂႃႇ ပွတ်းဢွၼ်ႇတွၼ်ႈၼိုင်ႈၸိူင်ႉၼႆ ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႂ်းဝၼ်းထီႉ 21 3 လိူၼ် ပီ 2025 သိုၵ်းမၢၼ်ႈလေႃႇတိုၵ်း သိမ်းလႆႈထႅင်ႈ တပ်ႉပၢင်သဝ်း TNLA သေ ၽၢႆႇသိုၵ်းလွႆလူႉတၢႆသၢမ်ၵေႃႉ သိမ်းလႆႈၵွင်ႈသီႇလဝ်း လႄႈ ၶိူင်ႈၵမ်ႉၵႅမ်သိုၵ်း ထႅင်ႈတင်းၼမ်ဝႃႈၼႆ။ ပၢင်တိုၵ်းတွင်ႇၶမ်း ၶၢဝ်ႇတႆး ၶၢဝ်ႇပွတ်း ၼႆၶႃႈၼေႃႈ တႅမ်ႈတၢင်ႇဝႆႉ။ ၸုမ်းတႃႇၽေႇတႃႇႁေႃၶဝ် မီးဝႆႉ ၼႂ်းဢိူင်ႇမိူင်းၶုၼ် ၸႄႈဝဵင်းမိူင်းၵိုင် ၼမ်ဝႆႉ သင်ၸၢႆးမွင်ၼူၵ်ႉၶဵဝ် တေ ႁတ်းၺွပ်းမိူၼ်ၽူႈႁတ်းႁၢၼ်တီႈမိူင်းသူႈႁဝ်း ပႂ်ႉတူၺ်းၸွမ်း ဢမ်ႇၶႃႈ။ ဢၼ်ၼႆႉၶဝ်ယၢႆႉဢဝ်တီႈ ယွၼ်းၼွမ်းၶႃႈၼေႃႈ ၶဝ်ယၢႆႉဢဝ်တီႈလၢႆးၶႃႈ ၵႂႃႇဝႆႉတီႈၼႂ်းၵႄႈၵၢင်ၼမ်ႉတွင်းလႄႈၼမ်ႉတဵင်း ၵႂႃႇၸၢပ်ႈၵၼ်ၼၼ်ႉၼႆၶႃႈၼေႃႈ။ ၵူၺ်းၵႃႈယူႇႁိမ်းလႂ်တႄႉၵေႃႈ ၶႃႈႁဝ်းဢမ်ႇႁူႉ ၶႃႈႁဝ်းဢမ်ႇႁၼ်ၼႆၶႃႈၼေႃႈ။ လွင်ႈဢၼ်ၶဝ်ႁဵတ်းယူႇၼၼ်ႉၼႆ မၼ်းပဵၼ်တီႈဢၼ်ပဵၼ်ၼမ်ႉသွင်မႄႈႁေ ၵႂႃႇၸၢပ်ႈၺႃးၵၼ်ၸိူင်ႉၼၼ်ႁေ တေပဵၼ်တီႈၶႅမ်ႉလႅပ်ႈဢိတ်းၼိုင်ႈ။ တီႈၼႆႈၼႆ တေပဵၼ်ဢၢႆႈမွင်ၼူၵ်ႉၶဵဝ် ဢဝ်ႁူမ်ႇလူမ်ႈၼႆၶႃႈၼေႃႈ။ ဢဝ်ႁူမ်ႇလူမ်ႈလႄႈ ဢၼ်တီႈၶဝ်ႁူမ်ႇလူမ်ႈယူႇၼႆႉၼႆ တေမီးၵူၼ်းၼႂ်းတပ်ႉၸုမ်း 758 ႁူမ်ႈပႃးယူႇတူၺ်း ႁူမ်ႈပႃးယူႇၸွမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈတၢင်းၸိူင်ႉႁိုဝ် ဢၼ်ပဵၼ်မႃးၸိူင်ႉႁိုဝ်ၼႆတႄႉ ပီႈၼွင်ႉၶဝ်ပႂ်ႉၸွမ်းတူၺ်းၵႂႃႇထႅင်ႈၶၢဝ်းတၢင်းၼႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၸၢႆးဝၼ်း ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။